မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆ ၸိုင်ႈတႆးႁဝ်းၶႃႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 4 ပီဢင်းၵိတ်ႉ 2020 ၶႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းပုတ်ႉၼႆႉၼေႃႈ ၶၢဝ်းယၢမ်း 10 မူင်း 42 ၼႃးထီးၼႆႉၼေႃႈ ၵေႃႈမႃးႁူပ်ႉပၼ်ၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇ ၵေႃႈၼႂ်းပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈတေမီး ႁူၵ်းႁူဝ်ၶေႃႈၶၢဝ်ႇၼႆႉၼေႃႈ တေမႃးဢၢၼ်ႇၶၢဝ်ႇၼႆႉၼေႃႈ ပီႈၼွင်ႉတႆး ၽူႈပၼ်ႁႅင်းၶျွင်ႈယူႇထုပ်ႉ ၶႃႈၸၢႆးယွတ်ႈၼုမ်ႇ တင်းသဵင်ႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ၵေႃႇမတီႇၽၢႆႇပွင်သၢင်ႈလွင်ႈငမ်းယဵၼ်ၼႆႉၼေႃႈ RCSS/SSA ၸတ်းႁဵတ်းပၢင်ၵုမ်ၼႆႉၼေႃႈ တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ပၢင်တိုၵ်းမိူင်းရၶႅင်ႇ မီးၵူၼ်းမၢတ်ႇၸဵပ်းလူႉတၢႆၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် တၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ ၼႂ်းၵမ်ႇၽႃႇထူဝ်ႈလူၵ်ႈ ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇ မိူင်းႁူမ်ႈတုမ်မိူင်းမၢၼ်ႈ မီးၵူၼ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 2019 ထႅင်ႈၼိုင်ႈၵေႃႉၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉႁႃႈ တပ်ႉသိုၵ်းၸိုင်ႈတႆး RCSS/SSA ၼႆႉ လူင်းၵူတ်ႇထတ်း ပၼ်တၢင်းႁူႉၼႆႉၼေႃႈ တႃႇၵႅတ်ႇၶႄႁႄႉၵင်ႈပၼ်ၼႆႉၼေႃႈ ယေႃးၵႃႇၸိူဝ်ႉမႅင်းဝႆႇရတ်ႉၶူဝ်ႇဝိတ်ႉၼႆႉၼေႃႈ 2019 ၼႂ်းမိူင်းၸိုင်ႈတႆးၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉႁူၵ်းၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ် တီႈဝဵင်းသႅၼ်ဝီၼႆႉၼေႃႈ။ ဢေႃႈၶႃႈ ၶႃႈမႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ဢွၼ်တၢင်းၼႆႉၼေႃႈ။ ၽၢႆႇၵေႃႇမတီႇပွင်သၢင်ႈလွင်ႈငမ်းယဵၼ် RCSS ၼႆႉၼေႃႈ ၸတ်းႁဵတ်းပၢင်ၵုမ် တီႈလုမ်း PMC ဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်းသေ လႆႈဢုပ်ႇပႃး တႃႇၵႅတ်ႇၶႄၵင်ႈ ၵုမ်းထိင်းၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 2019 ဝႃႈၼႆ။ ပၢင်ၵုမ် လိူၼ် PMC ၼႆႉ တူဝ်တႅၼ်း RCSS ၽၢႆႇတပ်ႉသိုၵ်း ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် လူင်ပွင်ၸိုင်ႈမၢၼ်ႈ RCSS ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ပေႃႈမႄႈၵူၼ်းမိူင်း RCSS ၸုမ်းတူင်ႇဝူင်းၵူၼ်း ၵေႃႇမတီႇၽၢႆႇပွင်သၢင်ႈလွင်ႈငမ်းယဵၼ် RCSS PMC လႄႈ ၸုမ်းလူလွမ်ပႂ်ႉတူၺ်း လွင်ႈတိုၵ်းယိုဝ်းၶဝ် ၶိုၼ်ႈႁွတ်ႈဝႃႈၼႆ။ ၼႂ်းပၢင်ၵုမ်ၼၼ်ႉ လႆႈဢုပ်ႇဢူဝ်းၵႂႃႇ ၵဵဝ်ႇလူၺ်ႈလွင်ႈၵၢၼ်မိူင်းၵၢၼ်သိုၵ်း လွင်ႈၵေႃႇသၢင်ႈလွင်ႈငမ်းယဵၼ် လႄႈ လွင်ႈၵႅတ်ႇၶႄႁႄႉၵင်ႈၸိူဝ်ႉမႅင်းဝႆႇရတ်ႉၶူဝ်ႇဝိတ်ႉ 2019 ဝႃႈၼႆ။ လုၵ်ႉတီႈၼႃႈတီႈၵုမ်းၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢိၵ်ႇတင်း လုမ်းၵပ်းသၢၼ် လူင်ပွင်ၸိုင်ႈမၢၼ်ႈ RCSS သေ ၸွမ်းၼင်ႇပွင်ပဵၼ်လႆႈၼၼ်ႉၼႃႇ တေလႆႈႁဵတ်းသၢင်ႈၵႂႃႇသေဢမ်ႇၵႃး ၼႂ်းၼႃႈတီႈၵုမ်းၵမ် RCSS ၵူႈတီႈတီႈ တေလႆႈၵုမ်းထိင်း လႄႈ ပၼ်ပိုၼ်ႉႁူႉ ၵဵဝ်ႇလူၺ်ႈလွင်ႈၸိူဝ်ႉမႅင်းဝႆႇရတ်ႉၶူဝ်ႇဝိတ်ႉ 2019 ၵႂႃႇဝႃႈၼႆၼႆႉၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇ ၽၢႆႇပွင်သၢင်ႈလွင်ႈငမ်းယဵၼ်ၼႆႉၼေႃႈ ၵေႃႇမတီႇၽၢႆႇပွင်သၢင်ႈလွင်ႈငမ်းယဵၼ် RCSS/SSA ၼႆႉၼေႃႈ ၵေႃႈၸတ်းႁဵတ်းပၢင်ၵုမ်ၼေႃႈ တီႈဝဵင်းလူင်တူၼ်ႈတီးၼႆႉၼေႃႈ ၸိုင်ႈတႆးပွတ်းၸၢၼ်း ဢုပ်ႇၵၼ်လွင်ႈၵၢၼ်မိူင်းၵၢၼ်သိုၵ်း ယဝ်ႉၵေႃႈ လွင်ႈယေႃးၵႃႇတၢင်းပဵၼ်ၸိူဝ်ႉမႅင်းၶူဝ်ႇဝိတ်ႉ 2019 ပႃးၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈပၼ် တၢင်းႁူႉတၢင်းႁၼ်ၼႆႉၼေႃႈ ပေႃႈမႄႈၵူၼ်းမိူင်း ႁႂ်ႈပေႃးလႆႈႁႄႉၵင်ႈလႆႈ ၽေးၶဵၼ်လူင်ၼေႃႈ ဝႆႇရတ်ႉၶူဝ်ႇဝိတ်ႉ 2019 ဢၼ်ပီႈၼွင်ႉတႆးၶဝ် ႁွင်ႉၵၼ်ဝႃႈ ယေႃးၵႃႇၶႄႇ ဝၼ်းမိူဝ်ႈၼႆႉၼႆႉၼေႃႈ ႁၢဝ်ႈႁႅင်းဝႆႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ပၢင်တိုၵ်းမိူင်းရၶႅင်ႇ မီးၵူၼ်းမၢတ်ႇၸဵပ်းလူႉတၢႆၼႆႉၼေႃႈ။ ၵူၼ်းမိူင်းၼႆႉၼေႃႈ ဢမ်ႇၸႂ်ႈဝႃႈၵူၼ်းသိုၵ်းၶႃႈ မီးၵူၼ်းမိူင်း လႆႈမၢတ်ႇၸဵပ်းလူႉတၢႆၼႆႉၼေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၼႃႇ သိုၵ်းရၶႅင်ႇ AA ၶဝ်ႈတိုၵ်းႁူင်းႁဵၼ်းၽိုၵ်းၽွၼ်ႉ တပ်ႉသိုၵ်းမၢၼ်ႈၼႃႇ ဢၼ်မီးတီႈႁိမ်းဝၢၼ်ႈၵၼ်းလီႇ ၸႄႈဝဵင်းမိၼ်းပျႃးၼၼ်ႉၼႃႇ သွင်ၽၢႆႇမီးလွင်ႈတူၵ်းသုမ်းမိူၼ်ၵၼ်သေ ၽၢႆႇတၢင်းတပ်ႉသိုၵ်းမၢၼ်ႈၵေႃႈ ပိုၼ်ၽၢဝ်ႇၵႂႃႇဝႃႈ သိမ်းလႆႈပႃးၶိူင်ႈၵွင်ႈၵၢင်ႇ လႄႈ တူဝ်တၢႆသိုၵ်း AA ၵမ်ႈၽွင်ႈ ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်း ဝၢႆးသေ သွင်ၽၢႆႇမီးလွင်ႈတုမ်ႉတိူဝ်ႉၵၼ်ယဝ်ႉ ယၢမ်း တၢင်းၶမ်ႈ 4 မူင်းၼၼ်ႉ လုၵ်ႈဢွၼ်ႇဢၼ် ဢႃႇယု 9 ၶူပ်ႇ လႆႈလူႉတၢႆလႄႈ ၵူၼ်းဝၢၼ်ႈထႅင်ႈ 15 ၵေႃႉ ဢၼ်ယူႇၼႂ်းဝၢၼ်ႈၶႄႇတွင်း ဝၢၼ်ႈၶျၢင်း ၸႄႈဝဵင်းမိၼ်းပျႃး လႆႈတိူဝ်ႉမၢတ်ႇၸဵပ်း ယွၼ်ႉမၢၵ်ႇလူင်တူၵ်းသႂ်ႇၼႂ်းဝၢၼ်ႈ ဝႃႈၼႆ။ တင်ႈတႄႇဢဝ်လိူၼ်ၼူဝ်ႇဝႅမ်ႇပႃႇ 2018 ၼၼ်ႉမႃး ၸႄႈဝဵင်းဢၼ်မီးပွတ်းႁွင်ႇ ၸႄႈမိူင်းရၶႅင်ႇၼၼ်ႉၼႃႇ ယွၼ်ႉသိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်မႃး ႁၢဝ်ႈႁႅင်းသေ ႁိုင်ၵႂႃႇၶၢဝ်းယၢမ်းပီပၢႆယဝ်ႉလႄႈ ၵူၼ်းမိူင်းၼႂ်းပိုၼ်ႉတီႈၼၼ်ႉ လႆႈဢွၼ်ၵၼ်ပၢႆႈၽေးပၢင်တိုၵ်း ၼပ်ႉႁူဝ်သႅၼ်လႄႈ ၵူၼ်းဝၢၼ်ႈလႆႈ ဢၼ်ဢမ်ႇမီးတၢင်းၽိတ်းသင် လႆႈလူႉတၢႆၵႂႃႇၼၼ်ႉၵေႃႈ မီးတင်းၼမ် ဝႃႈၼႆ။ ၵူၼ်းဝၢၼ်ႈၵေႃႉၼိုင်ႈ လၢတ်ႈၼႄဝႃႈ ပေႃးဝႃႈ မိူဝ်ႈဝႃးၼႆႉၼႆႉၼေႃႈ ဢမ်ႇလႆႈငိၼ်းဝႃႈ မီးပၢင်တိုၵ်းႁိမ်းဝၢၼ်ႈၸိူဝ်းၼၼ်ႉၵူၺ်းၼႃႇ။ မိူဝ်ႈၽွင်း ႁိူဝ်းမိၼ်မႅင်းမီႈႁႃႈလမ်း မႃးပွႆႇမၢၵ်ႇသႂ်ႇၸွမ်းလွႆၼၼ်ႉတႄႉ ၵူၼ်းဝၢၼ်ႈၵမ်ႈၽွင်ႈၵေႃႈ ဢွၼ်ၵၼ်ပၢႆႈယူႇၼႂ်းလုၵ်းသေ ယူႇၼႂ်းလုၵ်းၵၼ်ဝႆႉယူႇ ဝႃႈၼႆ။ ၵႅမ်ၸွမ်ႁမ် ၸေႃႇမိၼ်းထုၼ်း ၽၢႆႇပိုၼ်ၽၢဝ်ႇတပ်ႉသိုၵ်းမၢၼ်ႈတႄႉ လၢတ်ႈဝႃႈ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉ ယၢမ်းတၢင်းၶမ်ႈၼၼ်ႉၼႃႇ ဢမ်ႇလႆႈမီးပၢင်တိုၵ်းသင် လွင်ႈလႆႈၸႂ်ႉတိုဝ်းႁိူဝ်းမိၼ်မႅင်းမီႈသေ ပွႆႇမၢၵ်ႇၸွမ်းလွႆၸွမ်းဝၢၼ်ႈ ဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈ။ မၼ်းတေပဵၼ်ၽၢႆႇတၢင်းသိုၵ်းရၶႅင်ႇ AA ဢၼ်ယူႇဝႆႉၸိူဝ်းၼၼ်ႉ ႁဵတ်းသၢင်ႈၵူၺ်း ဝႃႈၼႆ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 3 2020 ပူၼ်ႉမႃးၵေႃႈ ယၢမ်းၵၢင်ၶမ်ႈ 10 မူင်းၼၼ်ႉၵေႃႈ လင်ႁိူၼ်းၵူၼ်းဝၢၼ်ႈ ၽႃးပေႃႇၼႆႉ 12 လင် ဢၼ်မီးတီႈၼႂ်းၸႄႈဝဵင်းမိၼ်းပျႃးၼၼ်ႉ လႆႈထုၵ်ႇၾႆးၽဝ်သေ ၵူၼ်းၸၢႆး ဢႃႇယု 50 ပီၵေႃႉၼိုင်ႈလႄႈ မႄႈထဝ်ႈ ဢႃႇယု 80 ပီၵေႃႉၼိုင်ႈ လႆႈလူႉတၢႆၵႂႃႇ ၼႂ်းၾႆးၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပၢင်တိုၵ်း ၵႄႈၵၢင်ပၢင်တိုၵ်း သိုၵ်းရၶႅင်ႇလႄႈ သိုၵ်းမၢၼ်ႈၼႆႉၵေႃႈ ပဵၼ်မႃးပီယၢဝ်းၶၢဝ်းႁိုင်ၼႆႉၼေႃႈ ႁဵတ်းႁႂ်ႈ ပေႃႈမႄႈၵူၼ်းမိူင်းၼႆႉ လႆႈပၢႆႈၽၢတ်ႇယၢၼ်ႁိူၼ်းယေး ၼပ်ႉႁူဝ်သႅၼ်ၼႆႉၼေႃႈ ယဝ်ႉၵေႃႈ လႆႈလူႉတၢႆမၢတ်ႇၸဵပ်း လွင်ႈၼႂ်းၵႄႈၵၢင်ပၢင်တိုၵ်းသိုၵ်းသိူဝ်ၼႆႉၵေႃႈ တင်းၼမ်တႄႉတႄႉၼႆႉၼေႃႈ ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ။ မီးၵူၼ်းမၢတ်ႇၸဵပ်း 15 ၵေႃႉၼႆႉၼေႃႈ ယဝ်ႉၵေႃႈ လူႉတၢႆသၢမ်ၵေႃႉၶႃႈ တီႈမိူင်းရၶႅင်ႇ ၸႄႈဝဵင်းမိၼ်းပျႃးၼႆႉၼေႃႈ။ ၼႆႉၵေႃႈ ၵဵဝ်ႇၵပ်းလွင်ႈပၢင်တိုၵ်း သိုၵ်းမၢၼ်ႈလႄႈ တင်းတပ်ႉသိုၵ်းရၶႅင်ႇ AA ၼႆႉၼေႃႈ လႆႈပဵၼ်ပၢင်တိုၵ်းၵၼ်ယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉၼေႃႈ။ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပၢင်တိုၵ်းၵေႃႈ ယင်းပႆႇယဵၼ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ၶဝ်ႈမႃးတူၺ်းထႅင်ႈ ႁူဝ်ၶၢဝ်ႇၶေႃႈထီႉသၢမ်ၼႆႉၼေႃႈ တၵ်းပဵၼ် ၸိူဝ်ႉမႅင်းၶူဝ်ႇဝိတ်ႉ 2019 ၼႂ်းၵမ်ႇၽႃႇထူဝ်ႈလူၵ်ႈ ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ မိူင်းဢၼ်တေမီးၵူၼ်းဢၼ်ၸပ်းယေႃးၵႃႇ တၵ်းပဵၼ်ၶူဝ်ႇဝိတ်ႉ 2019 ၼမ်ပိူဝ်ႈသေပိူဝ်ႈၼႆၼႆႉ ထီႉၼိုင်ႈ ပဵၼ်ဝႆႉမိူင်းဢမေႇရိၵၢၼ်ႇၼႆႉၼေႃႈ 180,000 ၼႆႉၼေႃႈ 8,592 ၵေႃႉၼႆႉၼေႃႈ တၢႆၵႂႃႇ 4,058 ၵေႃႉၼႆႉၼေႃႈ။ ၵူၼ်းဢၼ်ႁၢႆသေ ပွၵ်ႈမိူဝ်းၶိုၼ်းႁိူၼ်း 7,251 ၵေႃႉၼႆႉၼေႃႈ။ ထီႉသွင် ပဵၼ်ဝႆႉ ဢီႇတလီႇၼႆႉၼေႃႈ။ ဢီႇတလီႇၼႆႉ မီးၵူၼ်းပဵၼ်ယေႃးၵႃႇ ၸိူဝ်ႉမႅင်း 2019 ယူႇ 105,792 ၵေႃႉၼႆႉၼေႃႈ တၢႆၵႂႃႇ 10,000 ၼႆႉၼေႃႈ 12,428 ၵေႃႉၼႆႉၼေႃႈ။ ႁၢႆသေ ပွၵ်ႈမိူဝ်းၶိုၼ်းႁိူၼ်း 15,729 ၵေႃႉၼႆႉၼေႃႈ။ ထီႉသၢမ်ၵေႃႈ ပဵၼ်ဝႆႉမိူင်းသပဵၼ်းၼႆႉၼေႃႈ။ မိူင်းသပဵၼ်းၵေႃႈ ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ် ၸိူဝ်ႉမႅင်း 2019 ၵေႃႈ မီးယူႇ 95,923 ၵေႃႉၼႆႉၼေႃႈ။ လူႉတၢႆၵႂႃႇ 8,460 ၵေႃႉယဝ်ႉၼႆႉၼေႃႈ။ ၵူၼ်းဢၼ်ႁၢႆသေ ပွၵ်ႈမိူဝ်းၶိုၼ်းႁိူၼ်းၵေႃႈ 19,225 ၵေႃႉၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ ထူဝ်ႈလူၵ်ႈၼႆႉၵေႃႈ လႆႈၸပ်းယေႃးၵႃႇတၢင်းပဵၼ် ၸိူဝ်ႉမႅင်း ၶူဝ်ႇ ၶူဝ်ႇဝိတ်ႉ 2019 ၼႆႉၼႆႉၼေႃႈ တီႈဢၼ်ၼမ်လိူဝ်သေပိူၼ်ႈ ဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈပဵၼ်မိူင်းဢမေႇရိၵၢၼ်ႇ ထီႉၼိုင်ႈၼႆႉၼေႃႈ၊ ထီႉသွင်ပဵၼ်ဢီႇတလီႇ၊ ထီႉသၢမ်ပဵၼ်မိူင်းသပဵၼ်းၼႆႉၼေႃႈ၊ ထီႉသီႇၵေႃႈပဵၼ်ဝႆႉမိူင်းၶႄႇ၊ ထီႉႁႃႈ ယိူဝ်းရမၼ်းၼႆႉၼေႃႈ၊ ထီႉႁူၵ်းၵေႃႈ ၾရင်ႇသဵတ်ႈၼႆႉၼေႃႈ၊ ထီႉၸဵတ်းၼႆႉၵေႃႈ ပဵၼ်ဝႆႉမိူင်းဢီႇရၢၼ်းၼႆႉၼေႃႈ၊ ထီႉပႅတ်ႇ ပဵၼ်ဝႆႉမိူင်းယူႇၶရဵၼ်းၼႆႉၼေႃႈ၊ ထီႉၵဝ်ႈ မိူင်းသဝိတ်ႉသႃႇလႅၼ်းၼႆႉၼေႃႈ၊ ထီႉ 10 ဢေႃႈၶႃႈ ၼႆႉၵေႃႈ လႆႈဝႃႈၼမ်တႄႉတႄႉၼႆႉၼေႃႈ။ ယဝ်ႉၵေႃႈ ၶဝ်ႈမႃးတူၺ်း ၼႂ်းမိူင်းၸိုင်ႈထႆးၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ မိူင်းၸိုင်ႈထႆးၵေႃႈ တင်းမူတ်းမူတ်းၵေႃႈ ၵူၼ်းၸပ်းယေႃးၵႃႇ တၢင်းပဵၼ်ၸဵပ်းမႅင်း 2019 မီးယူႇ 1771 ၵေႃႉၼႆႉၼေႃႈ၊ လူႉတၢႆၵႂႃႇ 12 ၵေႃႉ၊ ယူတ်းယႃႁၢႆသေ ပွၵ်ႈမိူဝ်းၶိုၼ်းႁိူၼ်း 416 ၵေႃႉၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ တေလႆႈဝႃႈ ၼမ်တႄႉတႄႉၶႃႈၼေႃႈ ထူဝ်ႈၵမ်ႇၽႃႇလႄႈ ထူဝ်ႈလူၵ်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၼေႃႈ ၵူၼ်းဢၼ်ၸပ်းယေႃးၵႃႇ တၢင်းပဵၼ်ၸဵပ်းမႅင်း တင်းမူတ်းၼႆႉၼေႃႈ တင်းမူတ်းၵေႃႈ မီးယူႇ ထူဝ်ႈလူၵ်ႈၼႆႉၼေႃႈ 862,574 ၼႆႉၼေႃႈ ၵေႃႉၼႆႉၼေႃႈ။ တေလႆႈဝႃႈ ၼမ်တႄႉတႄႉၶႃႈ ၸမ် 1 လၢၼ်ႉၵေႃႉယဝ်ႉၼႆႉၼေႃႈ။ ဝူၼ်ႉဝႃႈ ဝၼ်းမိူဝ်းၼႃႈ တေထိုင် 1 လၢၼ်ႉၵေႃႉယူႇၶႃႈႁႃႉ၊ ဢမ်ႇၼၼ်ၵေႃႈ တေႁၢႆၵႂႃႇ ႁိုဝ် ဢၼ်မၼ်းၼၼ်ႉၵေႃႈ ဢမ်ႇလၢမ်းလႆႈၼႆႉၼေႃႈ ဝႃႈမၼ်းတေပဵၼ်မႃးထႅင်ႈၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈ ပႂ်ႉတူၺ်းၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႃႇ ၶႃႈမႃးတူၺ်းထႅင်ႈ ႁူဝ်ၶၢဝ်ႇၶေႃႈထီႉသီႇၼႆႉၼေႃႈ။ မိူင်းႁူမ်ႈတုမ်မိူင်းမၢၼ်ႈ မီးၵူၼ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 2019 ထႅင်ႈၼိုင်ႈၵေႃႉယဝ်ႉၼႆႉၼေႃႈ။ ၵူၼ်းဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 ထႅင်ႈၼၼ်ႉၼႃႇ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၼႃႇ လိူၼ် 5 မႂ်ႇ 4 ၶမ်ႈ မၼ်းၼၢင်းဢမ်ႇယူႇလီ ၼၢဝ်ဢႆ ၶေႃးၸဵပ်းသေ ထိုင်မႃးၼႂ်းဝၼ်းထီႉ 30 လိူၼ်ထူၼ်ႈ 3 2020 ၵႂႃႇၵူတ်ႇထတ်း ပၢႆးယူႇလီတီႈႁူင်းယႃဝဵင်းပႃႇႁၢၼ်း ဝႃႈၼႆ။ ဝၢႆးသေၼၼ်ႉ ႁူင်းယႃဝဵင်းပႃႇႁၢၼ်း ၶိုၼ်းလွႆးဢၢပ်ႈပၼ် ႁူင်းယႃဝဵင်းတႃႈၵုင်ႈသေ ၵူတ်ႇထတ်းယဝ်ႉ ၸင်ႇႁူႉဝႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ဝႃႈၼႆ။ ယၢမ်းၵွင်ႉတေႃႈလဵဝ် သၢႆငၢႆပၢႆးယူႇလီမၼ်းၼၢင်း ဢမ်ႇပေႃးလႆႈမႆႈၸႂ်သင်သေတႃႉ ၽူႈမီးပုၼ်ႈၽွၼ်းၶဝ် တေၶိုၼ်းဢဝ်တူဝ်မၼ်းၼၢင်း သူင်ႇၵႂႃႇယူတ်းယႃတီႈႁူင်းယႃလူင်ဝဵင်းပႃႇၵီႇ ၼႆယဝ်ႉၼႆၼေႃႈ။ တီႈမိူင်းႁူမ်ႈတုမ်ၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 မီးယူႇ 15 ၵေႃႉယဝ်ႉသေ ၼႂ်း 15 ၵေႃႉၼၼ်ႉၼႃႇ ပဵၼ်ၵူၼ်းၸၢႆးဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 တီႈဝဵင်းမိင်ႇၵလႃႇတူင်ႇ တိူင်းတႃႈၵုင်ႈ။ ၵေႃႉၼိုင်ႈတႄႉ ပဵၼ်တၢင်းပဵၼ်ၵဵၼ်ႇသႃႇပႃးလႄႈ လႆႈလူႉတၢႆၵႂႃႇ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၼႆႉၼေႃႈ။ ၵေႃႈမိူဝ်ႈဝႃးၼႆႉၼႆႉၼေႃႈ ၵေႃႈမီးၵူၼ်းလႆႈလူႉတၢႆၵႂႃႇ ၼိုင်ႈၵေႃႉမိူၼ်ၵၼ်ၼႆႉၼေႃႈ တီႈမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၽိူမ်ႉၶိုၼ်ႈမႃးထႅင်ႈၼိုင်ႈၵေႃႉ တီႈၼႂ်းမိူင်းႁူမ်ႈတုမ်ၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 31 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၼႆႉၼေႃႈ ႁွင်ႈၵၢၼ်ၽၢႆႇပၢႆးယူႇလီ မိူင်းႁူမ်ႈတုမ် မႃးပိုၼ်ၽၢဝ်ႇၵႂႃႇဝႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၽိူမ်ႉၶိုၼ်ႈမႃးထႅင်ႈၼိုင်ႈၵေႃႉလႄႈ တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၼႂ်းမိူင်းႁူမ်ႈတုမ် မီးဝႆႉ 10 ၵေႃႉယဝ်ႉ ဝႃႈၼႆၼႆႉၼေႃႈ။ ၵူၼ်းဢၼ်တိတ်းၸပ်းယေႃးၵႃႇၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ထႅင်ႈၼႆႉၼေႃႈ ပဵၼ်ၽူႈယိင်း ဢႃႇယု 45 ပီၼႆႉၼေႃႈ ႁဵတ်းၵၢၼ်တီႈ ၶလိၼိၵ်ႉဢၼ်ၼိုင်ႈ ၼႂ်းၸႄႈဝဵင်းပႃႇႁၢၼ်းၼႆႉၼေႃႈ တိူင်းတႃႈၵုင်ႈသေ တီႈမၼ်းၼၢင်းႁဵတ်းၵၢၼ်ၼၼ်ႉၼႃႇ ပဵၼ်ၶလိၼိၵ်ႉဢၼ်ယူတ်းယႃပၼ်ၵူၼ်းၼွၵ်ႈမိူင်းၶဝ် ဝႃႈၼႆၼႆႉၼေႃႈ။ ဢၼ်ၼႆႉၵေႃႈ တင်းမူတ်းၼႆႉၼေႃႈ ၵူၼ်းဢၼ်တိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႊဝိတ်ႉ 2019 တီႈမိူင်းႁူမ်ႈတုမ်ၼႆႉၵေႃႈ မႅၼ်ႈယူႇ 15 ၵေႃႉၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉ 6 ၼႆႉၼေႃႈ။ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ SSA လူင်းၵူတ်ႇထတ်းပၼ် တၢင်းႁူႉၼႆႉၼေႃႈ တႃႇႁႄႉၵင်ႈၸိူဝ်ႉမႅင်း ဝႆးရတ်ႉ 2019 ၼႆႉၼေႃႈ။ ယဝ်ႉၵေႃႈ ၵူတ်ႇထတ်းပႃး လူမ်းၼၢဝ်ပႃးၼႆႉဝႃႈ မီး ၵေႃႈမီးၵူၼ်းမိူင်းၼႆႉၼေႃႈ တိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႊဝိတ်ႉ 2019 ဢေႃႈၶႃႈ ၼႂ်းဢိူင်ႇၸႄႈဝဵင်းၵုၼ်ႁဵင်ၼႆႉၼေႃႈ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 3 2020 တေႃႇထိုင် ဝၼ်းမိူဝ်ႈၼႆႉၼႆႉၼေႃႈ ဝၼ်းထီႉ 1 လိူၼ်ထီႉ 4 2020 ၼေႃႈ ၽၢႆႇယူႇလီ မေႃယႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ပၼ် တၢင်းႁူႉ ပေႃႈမႄႈၵူၼ်းမိူင်းၼေႃႈ ၵဵဝ်ႇလူၺ်ႈလွင်ႈ ၶူဝ်ႊဝိတ်ႉ 2019 လႄႈ ဢဝ်ပၢႆႉဢၼ်လၢႆးႁႄႉၵင်ႈ ၶူဝ်ႊဝိတ်ႉ 2019 တႃႇဝႆႉပၼ်ၸွမ်းဝၢၼ်ႈ တီႈၼႂ်းဢိူင်ႇဝၢၼ်ႈလဝ်ႈ ဢိူင်ႇႁူဝ်ယၢၼ်း ဢိူင်ႇၵုၼ်ၵႅင်းၼႆႉၼေႃႈ ဢိူင်ႇလွႆယၢင်း ဢိူင်ႇဝူဝ်းလူင်ၼႆႉၼေႃႈ ဢိူင်ႇၵဵင်းၶမ်းၼႆႉၼေႃႈ ဢိူင်ႇသၢႆးၶၢဝ်လႄႈ ၼႂ်းၸႄႈဝဵင်းၵုၼ်ႁဵင်ၼႆႉၼေႃႈ။ ဢၼ်ၼႆႉၵေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ လူင်းပၼ်တၢင်းႁူႉတၢင်းႁၼ်ၼႆႉၼေႃႈ ပေႃႈမႄႈၵူၼ်းမိူင်း ႁႂ်ႈပေႃးႁူႉလွၵ်းလၢႆး တႃႇတေႁႄႉၵင်ႈပႅတ်ႈ ၽေးၶဵၼ်လူင်ၼႆႉၼေႃႈ ၶူဝ်ႊဝိတ်ႉ 2019 ဢၼ်တိုၵ်ႉပဵၼ်ဝႆႉယူႇ ယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ တီႈၼႂ်းဢိူင်ႇၼႃးလေႃးၼႆႉၼေႃႈ ၸႄႈဝဵင်းမိူင်းပၼ်ႇထႅင်ႈၼႆႉၼေႃႈ မိူဝ်ႈၼႆႉ ဝၼ်းထီႉ 1 လိူၼ်ထီႉ 4 2020 ၼႆႉၼေႃႈ ၽၢႆႇယူႇလီ မေႃယႃ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈပၼ်ၵႂၢမ်းႁူႉ ၵူၼ်းမိူင်း ၵဵဝ်ႇလူၺ်ႈလွင်ႈ ၶူဝ်ႊဝိတ်ႉ 2019 လႄႈ ၵူတ်ႇထတ်းပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၼႂ်းဢိူင်ႇၼႃးလေႃး ၸႄႈဝဵင်းမိူင်းပၼ်ႇထႅင်ႈ ဝႃႈၼႆၼႆႉၼေႃႈ။ ဢေႃႈၶႃႈ ၸိူင်ႉၼႆ ႁဝ်းမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉ 5 ၼႆႉၼေႃႈ။ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA လႆႈပဵၼ်ပၢင်တိုၵ်းၵၼ် တီႈၼႂ်းၸႄႈဝဵင်းသႅၼ်ဝီၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 4 2020 ၶႃႈ။ ၶၢဝ်းယၢမ်းၵၢင်ၼႂ်လႃႈ မွၵ်ႈ 10 မူင်းၼၼ်ႉၼေႃႈ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA ၶဝ် လႆႈပဵၼ်ပၢင်တိုၵ်းၵၼ် တီႈၼႂ်းဢိူင်ႇလွႆတွင် ၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇၼႆယဝ်ႉ။ တီႈၼႂ်းဢိူင်ႇလွႆတွင် ၸႄႈဝဵင်းသႅၼ်ဝီၼႆႉ မိူဝ်ႈတၢင်းပဵၼ်ၼႃႈတီႈၵုမ်းၵမ် သိုၵ်းပျီႇတူႉၸိတ်ႉၵွင်ႈၶႃး KDA ၶဝ်ၵုမ်းၵမ်ဝႆႉသေ မီးဝႃႈၸုမ်းသိုၵ်းပျီႇတူႉၸိတ်ႉၵွင်ႈၶႃးၶဝ် လႆႈထုၵ်ႇတၢင်းသိုၵ်းမၢၼ်ႈ ၼိပ်ႇတဵၵ်းၸႂ်ႉ ႁႂ်ႈဝၢင်းၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈၶဝ်ၵႂႃႇယဝ်ႉဢႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၼႃႇ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ၸင်ႇလႆႈၼႅတ်ႈဢဝ်ႁႅင်းသိုၵ်းၶဝ်ဢႃႈ ထူဝ်းၶဝ်ႈမႃးတူင်ႉၼိုင်ဢႃႈ ပုတ်ႈတႅၼ်းၼႃႈတီႈၸုမ်းပျီႇတူႉၸိတ်ႉၶဝ်လႄႈ မိူဝ်ႈၼႆႉ သိုၵ်းမၢၼ်ႈလႄႈ သိုၵ်း MNDAA ၶဝ် ၸင်ႇလႆႈပဵၼ်ပၢင်တိုၵ်းၵၼ်ၼႆယဝ်ႉ။ လႆႈႁူႉၸွမ်းငဝ်းလၢႆး မီးၼင်ႇၼႆၶႃႈ။ ဢၼ်ၼႆႉၵေႃႈ ဢိင်ဢွၵ်ႇမႃးတီႈၶၢဝ်ႇၶွင်ငဝ်းလႅင်းၶုၼ်မႂ်ႇၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ MNDAA ၼႆႉၼေႃႈ။ မိူဝ်ႈတၢင်းၼႆႉၵေႃႈ ၼႂ်းၼႃႈတီႈၼႆႉ ပဵၼ်ၼႃႈတီႈၵုမ်းၵမ်ၶွင် သိုၵ်းပျီႇတူႉၸိတ်ႉၵွင်ႈၶႃး KDA ၼႆႉၼေႃႈ။ ၵူၺ်းၵႃႈ သိုၵ်းပျီႇတူႉၸိတ်ႉၵွင်ႈၶႃး လႆႈထုၵ်ႇသိုၵ်းမၢၼ်ႈၶဝ်ၼႆႉၼေႃႈ ၸႂ်ႉပျီႇတူႉၸိတ်ႉၵွင်ႈၶႃး လႆႈဝၢင်းၶိူင်ႈၵွင်ႈၵၢင်ႇပၼ်ၶဝ်ၵႂႃႇ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 3 2020 ပူၼ်ႉမႃးၼၼ်ႉၼႆႉၼေႃႈ။ ဢေႃႈၶႃႈ ဝၢႆးသေၵေႃႈ သိုၵ်းၵူဝ်းၵၢင်ႉ MNDAA ၼႆႉၵေႃႈ ၶဝ်ႈမႃး ဢဝ်ႁႅင်းသိုၵ်းထူဝ်းၶဝ်ႈမႃး ဢဝ်တီႈယူႇတီႈသဝ်းဝႆႉၼႆႉၼေႃႈ။ လႄႈတင်းသိုၵ်းမၢၼ်ႈၵေႃႈ လႆႈပဵၼ်ပၢင်တိုၵ်းၵၼ် မိူဝ်ႈၼႆႉ ၶၢဝ်းယၢမ်း 10 မူင်းပၢႆၼႆႉၼေႃႈ။ ဢေႃႈၶႃႈ ၵေႃႈတႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ် ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။